မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မီးပီႈၼွင်ႉလၢႆၵေႃႉလၢႆၵူၼ်းထၢမ်မႃး ၵေႃႈဝႃႈ မၢင်ၵေႃႉၵေႃႈ ၶႂ်ႈႁူႉဝႃႈ မၢႆၽူင်းၸိူင်ႉႁိုဝ် တီႈမၼ်းပေႃးၸႂ်ႉယဝ်ႉ ဢမ်ႇၵိၼ်လဝ်ႈမႃးၼၼ်ႉၼႃႇ ၵမ်ႈၽွင်ႈၵေႃႈ ထၢမ်မႃးၸိူင်ႉၼႆ။ မၢင်ၵေႃႉၵေႃႈ ထၢမ်ဝႃႈ မၢႆၽူင်းတူဝ်လႂ်ၶႃႈ တူဝ်မီးငိုၼ်းမၼ်းၼႃႇ မၢင်ၵေႃႉၵေႃႈ ထၢမ်ၸိူင်ႉၼႆ။ ၵေႃႈမီးၵူၼ်းလၢႆႉၶႃႈ မီးၵူၼ်းသီႇပေႃႉ ၶဝ်ထၢမ်မႃး ၵေႃႈၶမ်ႈၼႆႉၵေႃႈ တေဢွၵ်ႇမႃးလၢတ်ႈလွင်ႈ တီႈပီႈၼွင်ႉထၢမ်မႃးၼႆႉ တူဝ်ၼပ်ႉၸိူဝ်းလႂ်မီးငိုၼ်း ၼေႃႈ တူဝ်ၼပ်ႉၸိူဝ်းလႂ်လႄႈ တတ်းလဝ်ႈလႆႈ ၵူဝ်ၵူၼ်းမၵ်ႉလဝ်ႈၼႃႇ ႁႂ်ႈယႃႇပေၵိၼ်လဝ်ႈ မၼ်းတေပေႃႇမႃးၼႂ်းၸႂ်မၼ်းတင်းၵူၺ်းၶႃႈ။ ၸႂ်ၶဝ်ၸဝ်ႈ ဢမ်ႇၶႂ်ႈၵိၼ်လဝ်ႈၼႆၶႃႈဝႃႈ ပေႃးဝႃႈၸႂ်ႉမၢႆၽူင်းၸိူဝ်းၼႆႉၶႃႈၼႃႇ ၵမ်းၶႃႈတေလၢတ်ႈၼႄၼေႃႈ။ မိူဝ်ႈလဵဝ်ၼႆႉ မီးပီႈၼွင်ႉထၢမ်မႃး 099-358-6236 ဢၼ်ၼႆႉလီၶႃႈ ဢၼ်ၼႆႉလီၵူႈတူဝ်ၶႃႈ လီၵူႈတူဝ်ၶႃႈၼႃႇ ၶႅမ်ႉဢႃႉ ၸႂ်ႉလႆႈဢေႃႈၶႃႈ ၸွမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ တီႈၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ 061-929-9283 ဢၼ်ၼႆႉၵေႃႈလီၶႃႈ 099-878-7969 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းႁူႉၵုင်ႇပေႃႈမႄႈ ပဵၼ်ၵူၼ်းယဵၼ်ႇငႄႈလၵ်းလႅမ်ၼႃႇ ပဵၼ်ၵူၼ်းမီး ပဵၼ်ၵူၼ်းမီး ပဵၼ်ၵူၼ်းၶျၢမ်းသႃႇၼႃႇ ပေႃးႁူႉၵုင်ႇပေႃႈၵုင်ႇမႄႈ ပေႃးၽူႈလႂ်ႁူႉၸၵ်းၵုင်ႇပေႃႈၵုင်ႇမႄႈ ပဵၼ်ၵူၼ်းၶျၢမ်းသႃႇ ၵတ်းယဵၼ်ၶျၢမ်းသႃႇၶႃႈ။ ပဵၼ်ၵူၼ်းၵတ်းယဵၼ်ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၼႃႇ။ ၵူၼ်းႁဝ်းၼႆႉ ပေႃးႁူႉၸၵ်းၵုင်ႇပေႃႈၵုင်ႇမႄႈ ႁၵ်ႉပေႃႈႁၵ်ႉမႄႈ လၢတ်ႈတေႃႇပေႃႈမႄႈလီလီ လုမ်းလႃးပေႃႈမႄႈလီလီၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႆႈၵတ်းယဵၼ်ၶျၢမ်းသႃႇ ၼႂ်းၸၢတ်ႈပၢၼ်ၵူၼ်းၵေႃႈ ဢမ်ႇတုၵ်ႉၶ မိူင်းၸၢတ်ႈၼႃႈၵေႃႈ ဢမ်ႇတုၵ်ႉၶၶႃႈ။ 094-702-21218 ဢၼ်ၼႆႉမၼ်းလီၶႃႈ 21 ၼႆႉ ပိူၼ်ႈႁၵ်ႉၶႃႈ 2112 ၼႆႉ ပိူၼ်ႈႁၵ်ႉၶႃႈ။ 092-507-880383 ၼႃႇ မၼ်းလီၶႃႈ ပေႃးဝႃႈ 07 07 ၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ယေႃးၵႃႇၼမ်ၼႃႇ 08 ၵေႃႈ ပဵၼ်ယေႃးၵႃႇ တွင်ႉၸဵပ်း သႆႈၸဵပ်း ၸိူင်ႉၼႆ ၼႆႉတႄႉ ဢမ်ႇလီၶႃႈ ဢဝ်ပႅတ်ႈလႄႈၼႃႇ 07 ၵေႃႈ ဢမ်ႇလီ 08 ၵေႃႈ ဢမ်ႇလီၶႃႈ။ တီႈၵုင်းထဵပ်ႈၼႆႉ တီႈမိူင်းၵွၵ်ႇၼႆႉ မုၼ်ၸဝ်ႈၶဝ်ႁေႃးတြႃး ဝၼ်းပိူၼ်ႈၶိုၼ်ႈၵျွင်းဝၼ်းသိၼ် ၵူၼ်းမႃးၶိုၼ်ႈၵျွင်းၵေႃႈၼမ် ဝၼ်းၼၼ်ႉ မုၼ်ၸဝ်ႈႁေႃးတြႃးဝႃႈ ပေႃးမၢႆၽူင်းသူဢမ်ႇလီၼႆ သူပိၼ်ႇႁႂ်ႈၼႃႇ သူယႃႇပေသိူဝ်းလၢႆတႆးၵေႃႉ ယႃႇပေသိူဝ်းလၢႆၵူၼ်းႁူႉၸၵ်း ၵေႃႈႁဝ်းလူဝ်ႇႁၵ်ႉတူဝ်ႁဝ်း လူဝ်ႇႁၵ်ႉၸႂ်ႁဝ်းၶႃႈဢေႃႈ ဝႃႈၸိူင်ႉၼၼ်။ ပေႃးဝႃႈတူဝ်ႁဝ်းၼႆႉ ပေႃးတၢႆၵႂႃႇၼႆ ၽႂ်ၵေႃႈဢမ်ႇဢဵတ်းလူဢႃႉၼႃႇ။ ၵေႃႈတၢႆၵေႃႈတၢႆလၢႆလၢႆၵူၺ်း။ မိူဝ်ႈဢမ်ႇပႆႇတၢႆၼႆႉ လူဝ်ႇလႆႈမေႃလူလွမ်လုမ်းလႃး ဢၼ်လႂ်လီၵေႃႈၸႂ်ႉ ဢၼ်လႂ်ဢမ်ႇလီၵေႃႈယႃႇပေၸႂ်ႉ။ မဵဝ်းလႂ်လီၵေႃႈႁဵတ်း မဵဝ်းလႂ်ဢမ်ႇလီၵေႃႈယႃႇပေႁဵတ်းၼေႃႈ။ 081-677-5526 ၼႃႇ။ ဢၼ်ၼႆႉဢမ်ႇလီၶႃႈ 6776 ၼႆႉဢမ်ႇလီၶႃႈ။ 064-483-4199 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၵႃႈ။ ဢၼ်ၼႆႉၶႅမ်ႉၶႃႈ 062-286-61668 ဢၼ်ၼႆႉလီဢေႃႈ။ လီၶႃႈ လီၶႃႈ။ 061-964-9682 ဢၼ်ၼႆႉၵေႃႈလီၶႃႈ။ ဢေႃႈၶႃႈ ၶႃႈ။ 092-524-255 ၶႃႈ ဢၼ်ၼႆႉလီၶႃႈ။ 061-735-5712 ဢၼ်ၼႆႉမၼ်းဢမ်ႇလီၶႃႈ။ 73 ၼႆႉ ၸၢင်ႈၺႃးၽႃႉ၊ 7337 ၼႆႉၼႃႇ ၺႃးၵႃးၽႃႉ လူတ်ႉၽႃႉ။ 1221 ၼႆႉ ပိူၼ်ႈႁၵ်ႉၶႃႈ။ ဢၼ်ၼႆႉမၼ်းဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ 60 ၼႆႉၵေႃႈ ငိုၼ်းႁူဝ်ႈၶႃႈ ပိူၼ်ႈၸႂ်ႉ။ ပၢႆပဵၼ် 60 ၼႆႉ ဢမ်ႇလီၶႃႈ။ ပေႃးလုင်းသြႃႇဢၢၼ်ႇတၼ်းၼႃႇ မၼ်းၶိုၼ်ႈၵႂႃႇဝႆးၼႃႇၼေႃႈ။ ၼႆႉ 099-354-1960။ 60 ၼႆႉ ငိုၼ်းႁူဝ်ႈၶႃႈ။ ငိုၼ်းႁူဝ်ႈ မၼ်းမီးငိုၼ်းလႆႈၶႃႈ။ ႁႃငိုၼ်းၵေႃႈ မၼ်းဢမ်ႇလူၺ်းလႆႈ၊ မၼ်းပဵၼ်သထေးလႄႈ။ ယဝ်ႉၵေႃႈ ပိူၼ်ႈႁၵ်ႉၶဝ်ၼႃႇ ပိူၼ်ႈဢမ်ႇလူႁဝ်း 60 ၼႆႉ ဢဝ်ပႅတ်ႈႁႂ်ႈၼႃႇ။ မၼ်းလီၶႃႈ။ 082-387-5245 ဢၼ်ၼႆႉလီၶႃႈ၊ ဢၼ်ၼႆႉလီဢႃႈ။ 093-258-6080 ဢၼ်ၼႆႉမၼ်းလီ၊ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီ ဢမ်ႇလီ။ 099-369-8482။ 84 ၼႆႉ ၸၢင်ႈပဵၼ်ႁူင်းၶဝ်ႈၸဵပ်းဢႃႈ။ 84 ၼႆႉ ပဵၼ်တွင်ႉၸဵပ်း ပဵၼ်ႁူင်းၶဝ်ႈၸဵပ်းၶႃႈ။ 081-713 ၼႆႉၵေႃႈဢမ်ႇလီၶႃႈ၊ 81 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၼႃႇ။ 099-314-5595 ၼႃႇ။ ၸႂ်ႈလႄႈၶႃႈ။ ၼၢင်းၶမ်းၵေးသီး၊ ၼၢင်းၶမ်းၵေးသီး။ ဢမ်ႇၸႂ်ႈ ဢမ်ႇၸႂ်ႈ ၵၼ်ႇတေႃးၶႃႈ။ လိူၼ်ၶမ်းၵေးသီး၊ လိူၼ်ၶမ်းၵေးသီး ၵၼ်ႇတေႃးၶႃႈ။ ဢၼ်ၼႆႉ ၸႂ်ႈလႄႈၶႃႈ လီၶႃႈ။ ၶႃႈ ၶႃႈ။ ဢေႃႈ ၶွပ်ႈၸႂ်ၶႃႈ။ လႄႈၶႃႈ ၸႂ်ႈၶႃႈ ၸႂ်ႈလႄႈၶႃႈ။ 081-713-5145 ဢၼ်ၼႆႉ မၼ်းဢမ်ႇလီ၊ 81 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႇ။ 093-296-8275 ဢၼ်ၼႆႉ မၼ်းဢမ်ႇလီ။ 2772 ၼႆႉ မၼ်းဢမ်ႇမီးငိုၼ်းၶႃႈ၊ ၽၢၼ်ငိုၼ်းၼႃႇ။ 099-103-6851 ၼႃႇ။ 10 ၼႆႉ ပဵၼ်ႁူဝ်ၶႆႈၽၢႆႇလဵဝ်ဢႃႈ၊ ပဵၼ်ႁူဝ်ၸဵပ်း ႁူဝ်ဢူးယဵၼ်း ႁူဝ်ၶိုၼ်ႈႁူဝ်ၶႆႈဢႃႈ 10 ၼႆႉ။ 03 ၼႆႉၵေႃႈ ယေႃးၵႃႇ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ။ 065-765-1225 ဢၼ်ၼႆႉ မၼ်းဢမ်ႇလီၶႃႈ။ 76 67 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီ။ 76 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းလူႉၵေႃႈလူႉ။ ၺႃးၽေးၼႃႇ ၺႃးၽေး။ ၽူဝ်မေးၵေႃႈ လႆႈၽၢတ်ႇလႆႈယၢၼ်ၵၼ် လႆႈပႅတ်ႈၵၼ် ၽၢတ်ႇၵၼ်ၶႃႈ 76 ၼႆႉ။ 1221 ၼႆႉ တၢင်းႁၵ်ႉဢမ်ႇလီ၊ ပိူၼ်ႈဢမ်ႇႁၵ်ႉၶႃႈ၊ ၽႂ်ၵေႃႈဢမ်ႇႁၵ်ႉၶႃႈဢႃႈ။ 1221 ၼႆႉ မၼ်းဢမ်ႇလီၶႃႈ။ 099-395-5896 ၼႃႇ။ ဢၼ်ၼႆႉ ၶႅမ်ႉၵႄႈ လီၵႄႈ။ 082-387-5245 ဢၼ်ၼႆႉလီၶႃႈ လီ။ 09899473507 ဢၼ်ၼႆႉဢမ်ႇလီ၊ 73 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ။ 0990981085 ၼႆႉဢမ်ႇလီၶႃႈ။ 81 ၵေႃႈ ၺႃးပႅတ်ႉၺႃးလႅၼ်ၼႃႇ၊ ၺႃးၵူၼ်းပႅတ်ႉၵူၼ်းလႅၼ်ၼႃႇ 81 ၼႆႉ။ လႄႈၵေႃႈ 01 ၵေႃႈ ပဵၼ်ႁူဝ်ၶႆႈႁူဝ်ၸဵပ်း ပဵၼ်ႁူဝ်ဢူးယဵၼ်း သၢႆတႃလူႉၼေႃႈ။ 08 ပဵၼ်ယေႃးၵႃႇၼိူဝ်တွင်ႉ ဢၼ်ၼႆႉမၼ်းလီၶႃႈ။ 0987846286 ဢၼ်ၼႆႉလီၶႃႈ လီၶႃႈ။ 093212833 ဢၼ်ၼႆႉဢမ်ႇလီ။ 1221 ၼႆႉ ပိူၼ်ႈႁၵ်ႉၶႃႈ၊ မီးၽႂ်ႁၵ်ႉဢႃႈ၊ ပိူၼ်ႈႁၵ်ႉႁႂ်ႈၵေႃႉ ပိူၼ်ႈႁၵ်ႉႁႂ်ႈၵေႃႉ။ 0882137754 ဢၼ်ၼႆႉဢမ်ႇလီၶႃႈ။ 2112 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီၶႃႈ။ ႁႃမႂ်ႇၶႃႈ။ 0629295022 ဢၼ်ၼႆႉဢမ်ႇလီ၊ 0220 ၼႆႉဢမ်ႇလီၶႃႈၼႃႇ။ ပဵၼ်ယေႃးၵႃႇၼိူဝ်တွင်ႉၼိူဝ်သႆႈၼႃႇ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ႁႃမႂ်ႇ လူဝ်ႇလႆႈႁႃမႂ်ႇၶႃႈ။ 0993393698 ဢၼ်ၼႆႉလီၵႄႈ။ ဢၼ်ၼႆႉ ၸၢႆးတႆးသီႇပေႃႉ ဢၼ်ၼႆႉ ပိူဝ်ႇလီၵႄႈၼႃႇ မၢႆၽူင်းလီၵႄႈ။ လိူၼ်ၶမ်းၵေးသီးၼႃႇ ထၢမ်ထႅင်ႈ 0993382996 ဢၼ်ၼႆႉလီၶႃႈ လီဢႃႈ။ 0628098781 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ ပေႃးဝႃႈ 08 80 ၵေႃႈဢမ်ႇလီ၊ 81 ၵေႃႈဢမ်ႇလီၼေႃႈ။ ၵမ်းၼႆႉ မႃးတူၺ်းထႅင်ႈ 0619146792 ဢၼ်ၼႆႉဢမ်ႇလီ။ ယုမ်ႉလိူၼ် ယုမ်ႉလိူၼ် ဢၼ်ၼႆႉ ဢဝ်ပႅတ်ႈတင်းသွင်ဢၼ်ၼႃႇ။ ႁႃမႂ်ႇၼႃႇ ႁႃမႂ်ႇထႅင်ႈၼႃႇ။ ဢၼ်ၼႆႉ ဢဝ်ပႅတ်ႈႁႂ်ႈမၼ်းလီ မၼ်းပႆႇလီၶႃႈ။ လိူၵ်ႈဢၼ်လီလီၸႂ်ႉၶႃႈၼေႃႈ။ လူဝ်ႇႁၵ်ႉတူဝ်ႁၵ်ႉၸႂ်ၸဝ်ႈၵဝ်ႇ၊ လူဝ်ႇမေႃလူလွမ်လုမ်းလႃးတူဝ်ၸဝ်ႈၵဝ်ႇၼႆႉ ဢၼ်လႂ်လီၵေႃႈၸႂ်ႉ ဢၼ်လႂ်လီၵေႃႈႁဵတ်း ဢၼ်လႂ်လီၵေႃႈႁဵတ်း ဢၼ်လႂ်လီၵေႃႈၸႂ်ႉ။ ပေႃးမဵဝ်းဢမ်ႇလီၵေႃႈ ယႃႇပေႁဵတ်း၊ ပေႃးမဵဝ်းဢမ်ႇလီၵေႃႈ ယႃႇပေၸႂ်ႉၼေႃႈ။ ဢဝ်ပႅတ်ႈႁႂ်ႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇ။ 0613027077 ဢၼ်ၼႆႉမၼ်းဢမ်ႇလီၶႃႈ။ 13 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 7007 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ။ ဢၼ်ၼႆႉဢဝ်ပႅတ်ႈ ႁႃမႂ်ႇၶႃႈ ႁႃမႂ်ႇ။ 0623711613 ဢၼ်ၼႆႉ မၼ်းဢမ်ႇလီၶႃႈ မၼ်းဢမ်ႇလီၶႃႈ။ 2772 ၵေႃႈ ၽၢၼ်ငိုၼ်းၼႃႇ၊ 73 ၼႆႉ ၺႃးၵႃးၽႃႇ လူတ်ႉၽႃႇ၊ 31 ၵေႃႈ မၼ်းဢမ်ႇမီးလၢပ်ႈၼေႃႈ၊ 13 ၵေႃႈ မၼ်းဢမ်ႇမီးလၢပ်ႈ။ ဢၼ်ၼႆႉ မၼ်းဢမ်ႇလီ။ ဢဝ်ပႅတ်ႈႁႂ်ႈၵၼ်ၼေႃႈ၊ ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ 06441344199 ၼႃႇ။ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ဢမ်ႇလီ ႁႃမႂ်ႇၶႃႈ။ 0629134853 ဢၼ်ၼႆႉၵေႃႈဢမ်ႇလီၼႃႇ၊ 13 ၵေႃႈဢမ်ႇလီ၊ 34 ၵေႃႈဢမ်ႇလီ၊ 48 ၵေႃႈဢမ်ႇလီ ဢမ်ႇလီ။ 0947152241 ဢၼ်ၼႆႉလီ။ 0644834199 ၼႃႇ ၵေႃႈၸႂ်ႉလႆႈ။ 0868363664 ဢၼ်ၼႆႉလီၶႃႈ။ 0944579695 ဢၼ်ၼႆႉလီဢႃႈ။ 0993718845 ဢၼ်ၼႆႉမၼ်းလီ။ 3773 ၵေႃႈဢမ်ႇလီ၊ 71 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ။ မႂ်ႇသုင်ၶႃႈ သြႃႇၶူးမိူင်းလီ မႂ်ႇသုင်ၶႃႈ။ 0827627558 ၼႃႇ။ 2772 ၼႆႉ မၼ်းမီးငိုၼ်းၶႃႈ။ 7667 ၼႆႉၵေႃႈ မူၺ်ႉလူင်။ ဢၼ်ၼႆႉ ဢဝ်ပႅတ်ႈလႄႈၼႃႇ မၼ်းလီၶႃႈ။ 0946267821 ဢမ်ႇလီၶႃႈ ဢမ်ႇလီ။ ดีไหม ไม่ดีครับ 0837657378 ဢၼ်ၼႆႉ ဢမ်ႇလီၶႃႈ။ 37 ၼႆႉ ၺႃးၵႃးၽႃႇ လူတ်ႉၽႃႇ၊ 37 ၼႆႉ ၺႃးၽေးၼမ်ၼႃႇ၊ ပိူၼ်ႈႁၵ်ႉ ပိူၼ်ႈဢဵတ်းလူ။ 37 ၼႆႉ ၸႂ်တုၵ်ႉၶၼႃႇ။ 7667 ၼႆႉ မူၺ်ႉလူင်ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈလႄႈၼႃႇ။ 086-836-63664 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 061-302-27077 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢမ်ႇလီ ဢဝ်ပႅတ်ႈ ႁႃမႂ်ႇၼႃႇ။ ယဝ်ႉၵေႃႈ 094-463-6586 ဢၼ်ၼႆႉလီ။ 094-693-9841 မီး 84 84 ၼႆႉလႆႈသတိ ၼႂ်းတွင်ႉၼႂ်းပုမ် ၵႆႉပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ႁူင်ၶဝ်ႈၸဵပ်းတီႈၼႆႈ။ 064-483-4199 ၼႃႇ။ ဢၼ်ၼႆႉၵေႃႈ မၼ်းၶႅမ်ႉၶႃႈ မၼ်းၶႅမ်ႉ။ ဢၼ်ၼႆႉၸွင်ႇလီၶႃႈ ပေႃႈသြႃႇ။ ဢၼ်ၼႆႉၵေႃႈ မၼ်းမီးငိုၼ်းၼႃႇၼေႃႈ၊ မၼ်းမီးငိုၼ်း မၼ်းမီးငိုၼ်းၼေႃႈ၊ မီးငိုၼ်းၵေႃႈ ႁႃမႂ်ႇၶႃႈ။ ၸၢႆးၵမ်ႉၶိူဝ်း 081-549-2579 ဢၼ်ၼႆႉမၼ်းလီ။ 8118 ၼႆႉ ပိူၼ်ႈၸႂ်ႉ ၺႃးပႅတ်ႉၺႃးလႅၼ်ၼႃႇ ပိူၼ်ႈၸႂ်ႉၶႃႈ။ 8118 ၼႆႉမၼ်းလီၶႃႈ။ 099-471-0890 ၼႃႇ ဢၼ်ၼႆႉၵေႃႈဢမ်ႇလီ၊ 01 ၵေႃႈဢမ်ႇလီၼႃႇ ဢဝ်ပႅတ်ႈဢႃႈ ႁႃမႂ်ႇ။ ယဝ်ႉၵေႃႈ ၸၢမ်ငိုၼ်း 089-641-4286 ဢၼ်ၼႆႉလီ ဢၼ်ၼႆႉလီၶႃႈ။ 063-408-0771 ဢမ်ႇလီၶႃႈ ဢမ်ႇလီ ဢမ်ႇလီ။ 085-107-4961 ဢၼ်ၼႆႉၵေႃႈဢမ်ႇလီ။ 089-430-1244 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီ။ 082-276-27558 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ မၼ်းဢမ်ႇလီ မၼ်းဢမ်ႇမီးငိုၼ်းဢႃႈ။ 76 ၼႆႉ မူၺ်ႉလူင်ဢႃႈ၊ 27 ၼႆႉ မၼ်းဢမ်ႇမီးငိုၼ်း။ 099-387-9887 ၼႃႇ ဢၼ်ၼႆႉလီ လီတႄႉတႄႉၶႃႈ လီတႄႉတႄႉၶႃႈ။ 099-387-9887 ဢၼ်ၼႆႉလီ လီတႄႉတႄႉၶႃႈ။ 099-441-3541။ ၸႂ်ႉၵႂႃႇလႄႈ ၸႂ်ႉၵႂႃႇလႄႈ ပေႃးမီးငိုၼ်းၵေႃႈ သိုဝ်ႉၶႅမ်ႉၶႅမ်ႉၼႃႇ။ ပေႃးမီးငိုၼ်းၵေႃႈ ႁႃမႂ်ႇ။ 099-471-0809 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ။ 01 10 ၼႆႉ ပဵၼ်ယေႃးၵႃႇ၊ 80 ၵေႃႈ ပဵၼ်ယေႃးၵႃႇၼႂ်းတွင်ႉ၊ 10 ၼႆႉ ပဵၼ်ယေႃးၵႃႇတီႈႁူဝ်။ ဢၼ်ၼႆႉ ဢမ်ႇလီ။ 080-553-579 ၼႃႇ။ 808 ဢမ်ႇလီၶႃႈ ဢမ်ႇလီ ဢမ်ႇလီ ႁႃမႂ်ႇၶႃႈ။ 084-671-5526 ဢၼ်ၼႆႉမီး 67 67 ၼႆႉ ပိူၼ်ႈၸႂ်ႉဢဝ်ပႅတ်ႈလႄႈ။ 67 76 ၼႆႉ လီၵူဝ်ၼေႃႈ။ 094-457-9695 ဢၼ်ၼႆႉလီဢႃႈ။ မွၵ်ႇၵွၼ်မိူင်းတႆးဝႃႈ ဢၼ်ၼႆႉလီၵႄႈ ၶႅမ်ႉၵႄႈ။ 088-558-5177 ၼႃႇ ဢၼ်ၼႆႉၵေႃႈလီၶႃႈ။ 099-208-0142 ဢၼ်ၼႆႉတႄႉ မၼ်းလီ ဢမ်ႇလီၶႃႈ။ 094-638-9558 ၼႃႇ ၸႂ်ႈလႄႈၶႃႈ။ 063-528-4934 ဢၼ်ၼႆႉမၼ်းလီ လီတႄႉလီယူႇၶႃႈၼႃႇ လီၶႃႈ။ ၵူၺ်းၵႃႈ မၼ်းလႆႈသတိၸွပ်ႇၵႂၢမ်းဢိတ်းဢႃႈ ၼႃႇ ပေႃးတေလၢတ်ႈၵႂၢမ်းၵေႃႈ သတိၼေႃႈ။ 094 951 3514 ၼႃႇ။ မိူဝ်ႈၵႆႈၵေႃႈမႃးၼႃႇ ၸႂ်ႉၵႂႃႇလႄႈၼႃႇ ၸႂ်ႉၵႂႃႇၵွၼ်ႇၼႃႇ ၸႂ်ႉလႆႈၶႃႈ။ 099 2080 141 ဢၼ်ၼႆႉတႄႉမၼ်းလီ ဢဝ်ပႅတ်ႈႁႂ်ႈလႃႈ။ ၸၢႆးတႆး သၢႆၼိူဝ်ႉလိူတ်ႈတႆး 085 356 5771 5751 ၼႃႇ။ လီၶႃႈ လီၶႃႈ။ 086 914 3649 ဢၼ်ၼႆႉလီၶႃႈ။ 061 962 5967 ဢၼ်ၼႆႉဢမ်ႇလီၶႃႈ။ 67 ၼႆႉမူၺ်ႉလူင်ဢႃႈ၊ 67 76 ၼႆႉမူၺ်ႉလူင်ဢႃႈ။ ဢမ်ႇလီၸႂ်ႉ ပိူၼ်ႈဢဝ် ပိူၼ်ႈၸႂ်ႉၵႃႈ။ 67 76 ၼႆႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေးၵၼ်ၵေႃႈ ႁၵ်ႉၵၼ်ၵေႃႈ လႆႈၽၢတ်ႇၵၼ် လႆႈယူႇၵေႃႉတီႈၵေႃႉတၢင်း။ မၼ်းဢမ်ႇလီၶႃႈ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီ။ 67 76 ၼႆႉ ဢမ်ႇလီၶႃႈ။ 094 504 9611 ၼႃႇ။ မီးလိူဝ်ငိုၼ်းၼႃႇ ယုမ်ႉလိူၼ် ယုမ်ႉလိူၼ် ယုမ်ႉလိူၼ်မၼ်းမီးငိုၼ်းၶႃႈ ယုမ်ႉလိူၼ်မီးငိုၼ်းၶႃႈ ႁႃမႂ်ႇၶႃႈ။ ၸိင်ႇတႃႇလုင်းၶမ်းၼႃႇ 0988617898 ၼႃႇ ဢၼ်ၼႆႉလီဢႃႈ လီၶႃႈ လီၶႃႈ လီၶႃႈ။ 062 8934 553 ဢၼ်ၼႆႉလီဢႃႈၶႃႈ လီဢႃႈၶႃႈ။ 099 343 6978 ဢၼ်ၼႆႉၵေႃႈလီၶႃႈ။ 094 763 8054 ၼႃႇ။ မၼ်းမီး 76 ၼႆႉ ဢမ်ႇလူဝ်ႇၸႂ်ႉၼႃႇ၊ 76 ၼႆႉ ပႅတ်ႈ၊ 76 ၼႆႉ ပိူၼ်ႈၵူဝ်ၼႃႇ။ 085 329 7375 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ။ 7337 ၼႆႉ ပိူၼ်ႈၸႂ်ႉၶႃႈ။ လီၵူဝ် 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေး ပိူၼ်ႈလိၵ်ႈၸၢၵ်ႈ ပိူၼ်ႈႁၵ်ႉ ၼႃႇ ပိူၼ်ႈႁၵ်ႉ ၼႃႇ။ မႃးၵႆႉ ဢၼ်ပီႈၼွင်ႉမႃးထၢမ် 061 690 1295 ဢၼ်ၼႆႉ ဢမ်ႇလီၶႃႈ။ ပေႃးဝႃႈမီး 01 ၵေႃႈ ဢမ်ႇလီ၊ 12 ၵေႃႈ ဢမ်ႇလီၶႃႈ။ ဢၼ်ၼႆႉ ဢမ်ႇလီ ဢဝ်ပႅတ်ႈလႄႈ ႁႃမႂ်ႇၶႃႈ။ 082 387 5245 ဢၼ်ၼႆႉ လီၶႃႈ လီ။ 09899432412 ပေႃးမီး 12 တႄႉ မၼ်းလီၶႃႈ။ 1221 ၼႆႉ ပိူၼ်ႈႁၵ်ႉၶႃႈ။ 1221 ၼႆႉ ပိူၼ်ႈႁၵ်ႉ။ 063 527 0482 ဢၼ်ၼႆႉ မၼ်းလီ။ 2772 ၼႆႉ မၼ်းမီးငိုၼ်း။ 70 ၼႆႉ ပဵၼ်ယေႃးၵႃႇ၊ 48 ၵေႃႈ ပဵၼ်ယေႃးၵႃႇ။ ဢမ်ႇလီၶႃႈ ဢၼ်ၼႆႉ ဢမ်ႇလီ ဢဝ်ပႅတ်ႈ။ 094 515 515 3655 ၼႃႇ။ ဢၼ်ၼႆႉလီဢႃႈ ဢၼ်ၼႆႉလီၵူႈတူဝ်ၶႃႈ။ 099 453 9138 ဢၼ်ၼႆႉမၼ်းလီ။ 138 ၼၼ်ႉၼႃႇ မၼ်းလီ။ 138 ၼႆႉ မၼ်းလီၶႃႈ သၢမ်တူဝ်ၼႆႉ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈ။ 099 081 081 လႄႈၵေႃႈ 085 ၼႃႇ။ ဢၼ်ၼၼ်ႉ ဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇ 087-302-3648 ဢၼ်ၼႆႉၵေႃႈဢမ်ႇလီၶႃႈ။ 30 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 48 ၵေႃႈဢမ်ႇလီ။ 082-390-4933 ၼႃႇ။ ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ၊ ဢမ်ႇပႆႇလီ၊ ပႆႇမီးငိုၼ်းၶႃႈ။ 086-564-6993 ဢၼ်ၼႆႉလီဢႃႈ၊ ဢၼ်ၼႆႉလီတႄႉတႄႉၶႃႈ။ 0993799577 မၼ်းမီး 73 မၼ်းလီ 7337 ၼႆႉ ပိူၼ်ႈၸႂ်ႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေး ၽေးၼမ် ၵူၼ်းၵေႃႈဢမ်ႇႁၵ်ႉ ၵူၼ်းၵေႃႈဢမ်ႇဢဵတ်းလူ မၼ်းလီၶႃႈၼေႃႈ၊ ပွင်ႇဝႃႈမၼ်းလီ ဢဝ်ပႅတ်ႈၼႃႇ။ ဢဝ် မိူဝ်ႈၵႆႈ ပီႈၼွင်ႉထၢမ်ဝႃႈ ပိူဝ်ႇၸႂ်လႂ် မၢႆၽူင်းၸိူင်ႉႁိုဝ်မီးငိုၼ်းၼႆၼေႃႈ။ တူဝ်မီးငိုၼ်းမၼ်းၼႆႉ တူဝ်မီးငိုၼ်းမၼ်းၼေႃႈ 424 565 969 464 636 636 8789 8289 ၸိူဝ်းၼႆႉ မီးငိုၼ်းၼမ်။ တၢင်းၼႆႉ ထႅင်ႈၵေႃႉထၢမ်ဝႃႈ မၢႆၽူင်းၸိူဝ်းလႂ် ႁႂ်ႈပႅတ်ႈလဝ်ႈ ႁႂ်ႈတိုတ်ႉလဝ်ႈလႆႈၼႃႇ ႁႂ်ႈယႃႇပေၵိၼ်လဝ်ႈၼၼ်ႉ ၵေႃႈပဵၼ်မၢႆၽူင်း 559 ၼႃႇ၊ 559 955 ၼေႃႈ။ ပေႃးဝႃႈ ၶႂ်ႈပႅတ်ႈလဝ်ႈ ႁႂ်ႈယႃႇပေၵိၼ်လဝ်ႈၼႆၵေႃႈ ၼႂ်းမၢႆၽူင်းၼႆႉ ႁႂ်ႈမီးတူဝ် 5 တူဝ် 9 တူဝ် 5 တူဝ် 9 ၼမ်ၼမ်ၼႃႇ။ ယႃႇႁႂ်ႈမီး 8၊ တူဝ် 8 ယႃႇပေႁႂ်ႈမီးၼႃႇ။ ၵူၼ်းတီႈၶႂ်ႈပႅတ်ႈလဝ်ႈ ၵူၼ်းတီႈၶႂ်ႈတတ်းလဝ်ႈ ၵူၼ်းတီႈၶႂ်ႈပႅတ်ႈလဝ်ႈၼၼ်ႉ လူဝ်ႇလႆႈသိုဝ်ႉမၢႆၽူင်း 59 95 559 955 959 5959 9595 သိုဝ်ႉၸိူင်ႉၼႆၸႂ်ႉၼႃႇ။ ပေႃးသိုဝ်ႉၸိူင်ႉၼႆၸႂ်ႉၼႆ ၼႂ်းၸႂ်ၶဝ် တေဢိမ်ႇၵေႃႉလဵဝ် တေဢမ်ႇၶႂ်ႈၵိၼ်လဝ်ႈဢႃႈ၊ ဢိမ်ႇၵေႃႉလဵဝ်ၶႃႈ။ ၶဝ်ဢမ်ႇၶႂ်ႈၵိၼ်လဝ်ႈ၊ ၶဝ်ၶႂ်ႈဝႆႈၽြႃး၊ ၶဝ်ၶႂ်ႈႁဵတ်းတၢင်းလီၵူၺ်း၊ ၶဝ်ဢမ်ႇၶႂ်ႈၵိၼ်လဝ်ႈဢႃႈ။ ပေႃးဝႃႈႁႃတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉ၊ လုင်းသြႃႇၶၢႆမၢႆၽူင်းဢၼ်လီဢႃႈ၊ မီးၵူႈမဵဝ်းဢႃႈ။ မၢႆၽူင်းတီႈပေႃးၸႂ်ႉဢမ်ႇၵိၼ်လဝ်ႈၼႆၵေႃႈမီး၊ မၢႆၽူင်းတီႈပေႃးၸႂ်ႉတိူဝ်ႉထီႇၼႆၵေႃႈမီး၊ မၢႆၽူင်းတီႈပေႃးၸႂ်ႉမီးငိုၼ်းၼႆၵေႃႈမီး၊ မၢႆၽူင်းတီႈမီးမဵတ်ႉတႃႇလီၼႆ ပေႃးၸႂ်ႉမဵတ်ႉတႃႇလီၼႆၵေႃႈမီး၊ ၵေႃႈ မၢႆၽူင်းပေႃးၸႂ်ႉပဵၼ်သထေးၼႆၵေႃႈမီး၊ ပဵၼ်တႄႉၶႃႈ ဢမႃႇၶၢမ်ႇဢႃႈ ပဵၼ်တႄႉ။ သူၸဝ်ႈလႂ်ၸႂ်ႉ 6 လိူၼ် 3 ပီၼႃႇ၊ 6 လိူၼ်တေႃႇ 3 ပီ၊ တင်ႈတႄႇ 3 လိူၼ် 6 လိူၼ် ထိုင် 3 ပီ သူၸဝ်ႈပဵၼ်သထေးလႆႈ။ ၵူၺ်းၵႃႈ မၢႆၽူင်းၼႆႉ ၼၼ်ႉလူဝ်ႇမႅၼ်ႈၸွမ်းတၢင်းလူဝ်ႇသူၸဝ်ႈ၊ မႅၼ်ႈၸွမ်းၼႃႈၵၢၼ်သူၸဝ်ႈ၊ မၼ်းၸင်ႇၵွႆႈၶိုၼ်ႈဝႆး။ ယဝ်ႉၵေႃႈ ၵူၼ်းတီႈမီးမၢႆၽူင်း မၢႆၽူင်းလီၼႆႉၼႃႇ လူဝ်ႇလႆႈၵႆႉဝႆႈၽြႃး၊ လူဝ်ႇလႆႈၵႆႉလွင်းသွမ်း၊ လူဝ်ႇလႆႈၵႆႉပွႆႇပႃ၊ လူဝ်ႇႁဵတ်းတၢင်းလီ၊ လူဝ်ႇၼင်ႈသမႃႇထိ၊ လူဝ်ႇၼင်ႈတြႃး၊ ၽႄႈမဵတ်ႉတႃႇ ယၢတ်ႇၼမ်ႉၼႃႇ၊ တွင်ႈႁဵတ်းၸိူင်ႉၼႆ။ ပေႃးဝႃႈတၢင်းလီၼၼ်ႉ ၸွႆႈႁဝ်း၊ ပေႃးႁဝ်းႁဵတ်းတၢင်းလီၼႆ တူဝ်ၵႃႈၼၼ်ႉ တူဝ်ၼပ်ႉ ဢၼ်ပဵၼ်မၢႆၽူင်းႁဝ်းၼႆႉ ပၼ်ဢၵျူဝ်းႁဝ်း တႄႉတႄႉဝႃႈဝႃႈၼေႃႈ။ ၼႆႉ ပီႈၼွင်ႉထၢမ်မႃး၊ ပီႈၼွင်ႉၵမ်ႈၽွင်ႈၵေႃႈ ယူႇတီႈလၢႆးၶႃႈ ထူဝ်းမႃး၊ ၵမ်ႈၽွင်ႈၵေႃႈ ယူႇတီႈသီႇပေႃႉ ထူဝ်းမႃး၊ ၵမ်ႈၽွင်ႈၵေႃႈ ယူႇတီႈၵျွၵ်ႉမႄး ထူဝ်းမႃး။ ၶဝ်ၸဝ်ႈယူႇမိူင်းတႆး ထူဝ်းမႃးၼႆႉ သဵင်ႈ 1 မိၼိတ်ႉၼႆႉ 500 500။ ၶဝ်ယွမ်းသဵင်ႈငိုၼ်းႁေ ထူဝ်းမႃးႁႃလုင်းသြႃႇ။ ၶဝ်ထၢမ်ဝႃႈ လုင်းသြႃႇ ႁဝ်းၶႂ်ႈလႆႈပပ်ႉ မၢႆၽူင်းလုင်းသြႃႇ တေလႆႈသိုဝ်ႉၵႃႈလႂ်။ ႁဝ်းၶႂ်ႈဢၢၼ်ႇတူၺ်းႁင်းၵူၺ်းႁဝ်း။ လုင်းသြႃႇ မီးပပ်ႉၶၢႆၵႃႈလႂ် တီႈပပ်ႉတူၺ်းမၢႆၽူင်းၼႆႉ။ လုင်းသြႃႇၵေႃႈဝႃႈ တီႈမိူင်းတႆးၼႆႉ မီးတီႈပၢင်လူင် တီႈပၢင်လူင် တီႈလၢၼ်ႉပဝ်ႇႁွမ်ပၢင်လူင်ၼႆႉ ၶၢႆၶႃႈ ပပ်ႉတူၺ်းမၢႆၽူင်းၼႃႇ လၢႆးတူၺ်းမၢႆၽူင်း မီးတီႈလၢၼ်ႉပဝ်ႇႁွမ် ပၢင်လူင်ၶႃႈ။ ပေႃႈမႄႈပီႈၼွင်ႉၶဝ် ၶႅၼ်းတေႃႈ ၵႂႃႇသိုဝ်ႉတီႈပၢင်လူင်ၶႃႈၼေႃႈ။ ၸိူဝ်းယူႇမိူင်းတႆး ၵႂႃႇသိုဝ်ႉတီႈပၢင်လူင် တီႈပၢင်လူင် တီႈလၢၼ်ႉပဝ်ႇႁွမ်ပၢင်လူင်ၶႃႈ လၢၼ်ႉၶၢႆလိၵ်ႈတႆးၼၼ်ႉ ၵႂႃႇထၢမ်ႁႃဝႃႈ လၢႆးတူၺ်းမၢႆၽူင်း ပပ်ႉလိၵ်ႈတူၺ်းမၢႆၽူင်း ဢၼ်သြႃႇၶူးမိူင်းလီၵဵင်းမႆႇ တႅမ်ႈမႃးၽၢၵ်ႇၶၢႆၼၼ်ႉ ၸွင်ႇမီးၶႃႈၼၼ်ႉၼႃႇ။ ၵႂႃႇသိုဝ်ႉတီႈလၢၼ်ႉပဝ်ႇႁွမ်ပၢင်လူင်ၼႃႇ။ ထၢမ်ပိူၼ်ႈဝႃႈ ပပ်ႉလိၵ်ႈတူၺ်းမၢႆၽူင်းၼႃႇ ဢၼ်သြႃႇၶူးမိူင်းလီၵဵင်းမႆႇ တႅမ်ႈမႃးၽၢၵ်ႇၶၢႆၼၼ်ႉၶႃႈ ၸွင်ႇတိုၵ်ႉမီးယူႇၶႃႈ ၼႆထၢမ်ၶဝ်ၼႃႇ။ ပီႈၼွင်ႉမိူင်းတႆးႁဝ်း ပီႈၼွင်ႉယူႇတီႈလႂ်ၵေႃႈလႆႈ ၼႂ်းမိူင်းတႆး ၵူႈတီႈၵူႈဝဵင်း ပၼ်ဢဵၼ်ပၼ်ႁႅင်းၶႃႈ ၶႃႈၵေႃႈၸူမ်းၶႃႈ။ ၵမ်ႈၽွင်ႈၵေႃႈ ယူႇၵႆၵႆ ထူဝ်းမႃး မၼ်းသဵင်ႈငိုၼ်းၼမ်။ ပေႃးသူၸဝ်ႈၵႂႃႇတီႈပၢင်လူင် ၵႂႃႇသိုဝ်ႉပပ်ႉလိၵ်ႈႁေ ဢဝ်မိူဝ်းဢၢၼ်ႇ သူၵဝ်ႇၵေႃႈ သူၸဝ်ႈဢမ်ႇသဵင်ႈၼမ်ၼႃႇ ဢမ်ႇသဵင်ႈၼမ်။ ယဝ်ႉၵေႃႈ တေလႆႈဢၢၼ်ႇၸေးၸေး တေလႆႈႁူႉၸေးၸေး တူဝ်လႂ်မီးငိုၼ်း တူဝ်လႂ်မီးငိုၼ်းၼမ် တူဝ်လႂ်မီးပိင်ႇၺႃႇ တူဝ်လႂ်ပဵၼ်မဵတ်ႉတႃႇ တူဝ်လႂ်ပဵၼ်တၢင်းႁၵ်ႉ တူဝ်လႂ်ပဵၼ်လွင်ႈၸိုဝ်ႈသဵင်လီ တူဝ်လႂ်ပဵၼ်ၽူဝ်ႁၵ်ႉမေးႁၵ်ႉ တႆးၵေႃႉႁၵ်ႉ ၸူႉႁၵ်ႉ တူဝ်လႂ်မီးငိုၼ်းမီးၶမ်းၼမ် ၸိူဝ်းၼႆႉ။ ပေႃးဝႃႈသူၸဝ်ႈသိုဝ်ႉပပ်ႉႁေဢၢၼ်ႇၼႆႉ မီးၸေးၵူႈမဵဝ်းၶႃႈ။ ၶၢႆတီႈပၢင်လူင်ၶႃႈ ပၢင်လူင်လၢၼ်ႉပဝ်ႇႁွမ်ၶႃႈၼႃႇ။ ပေႃးဝႃႈယူႇၼႂ်းမိူင်းထႆးၼႆႉၵေႃႈ မႃးသိုဝ်ႉတီႈၵဵင်းမႆႇၼႆႉၵေႃႈမီး တီႈမိူင်းၵွၵ်ႇၵေႃႈမီးၼႃႇ။ ၵေႃႈသူၸဝ်ႈသင်ႇသိုဝ်ႉမႃးၵေႃႈလႆႈ တေလႆႈသူင်ႇပၢႆသၼီးပၼ်ၵေႃႈလႆႈၼႃႇ။ ၵေႃႈလုင်းသြႃႇၵေႃႈမီးယူႇ မီးၼမ်ၸႃႉ။ မၢႆၽူင်းၼႆႉ လူဝ်ႇတူၺ်းႁႂ်ႈၸႂ်ႉ လိူၵ်ႈၸႂ်ႉဢၼ်လီမၼ်းၼႃႇ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၼေႃႈ ၼႃႇ။ 0874827103 ဢၼ်ၼႆႉမၼ်းဢမ်ႇလီၶႃႈ။ 4884 ၼႆႉၵေႃႈဢမ်ႇလီ၊ 2772 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီၶႃႈ။ ဢၼ်ၼႆႉဢမ်ႇလီ ဢဝ်ပႅတ်ႈလႄႈၼေႃႈ။ ၵေႃႈၵႆႉႁႃမႂ်ႇၶႃႈၼေႃႈ။ 0946521656 ၼေႃႈ။ ၼေႃႈ ၸႂ်ႉၵႂႃႇလႄႈ ၸႂ်ႉၵႂႃႇလႄႈ။ ၵူၺ်းၵႃႈ ပေႃးမီးငိုၼ်းၼမ်မႃးၵေႃႈ ပႅတ်ႈႁႂ်ႈၼႃႇ။ လႄႈ မႃးလိူၵ်ႈသိုဝ်ႉဢၼ်မႂ်ႇမႂ်ႇ။ ပေႃးဝႃႈ တီႈၼႆႈမၼ်း 2112 ၼႆႉ မၼ်းဢမ်ႇလီ၊ 2112 ၼႆႉ ပိူၼ်ႈႁၵ်ႉႁဝ်း၊ 2112 ၼႆႉ တၢင်းႁၵ်ႉဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉႁိုင်၊ ပေႃးၸႂ်ႉ ႁႂ်ႈၵဵပ်းငိုၼ်းႁွမ်ငိုၼ်း။ ပေႃးမီးငိုၼ်းယဝ်ႉၼႆၵေႃႈ မႃးသိုဝ်ႉဢၼ်ၶႅမ်ႉတီႈလုင်းသြႃႇၼႆႉ။ လုင်းသြႃႇၼႆႉ ၶၢႆၼိုင်ႈဢၼ်ၼႆႉ 3000 ၼႃႇ၊ 3000 ငိုၼ်းထႆးၼႃႇ၊ ၼိုင်ႈဢၼ် 3000။ ပေႃးသူၸဝ်ႈ ၶႂ်ႈသိုဝ်ႉပေႃးပွင်ႇၵေႃႈ 2000 ၵေႃႈမီးယူႇ။ ၵူၺ်းၵႃႈ ပေႃးသိုဝ်ႉၶႅမ်ႉၶႅမ်ႉၼႆႉ 3000၊ ပေႃး 3000 ၼႆႉ ၶႅမ်ႉၶႃႈ။ ၼိုင်ႈဢၼ်ၶႃႈ၊ ၶၢႆမၢႆၽူင်းၼိုင်ႈဢၼ်ၼႃႇ၊ ၼိုင်ႈဢၼ် 3000 ၶႃႈၼေႃႈ။ မႃးသိုဝ်ႉတီႈလုင်းသြႃႇၼႆႉ ပေႃးၶႂ်ႈလႆႈမၢႆၽူင်းလီ မၢႆၽူင်းမီးငိုၼ်း မၢႆၽူင်းတၢင်းႁၵ်ႉလီ မၢႆၽူင်းယူႇလီၵိၼ်ဝၢၼ် မၢႆၽူင်းလွတ်ႈၽေး မၢႆၽူင်းပဵၼ်သထေး မီးငိုၼ်းမီးၶမ်းၼမ်ၼေႃႈ ၵေႃႈမႃးၸူးလုင်းသြႃႇၼႃႇ။ လုင်းသြႃႇၵေႃႈ ယူႇတီႈၵဵင်းမႆႇ ယူႇတီႈဝတ်ႉပႃႇပဝ်ႉ ၵဵင်းမႆႇၼႃႇ။ ႁႃမႃးႁႃတူၺ်း မႃးလိူၵ်ႈတူၺ်းၶႃႈ။ ၽႂ်လႂ်ၶႂ်ႈလႆႈမၢႆၽူင်းဢၼ်လီလီၵေႃႈ မႃးသိုဝ်ႉၶႃႈၼေႃႈ။ ၼႃႇ ၵေႃႈ ပေႃးမႃးၸူးသြႃႇတႄႉ တေလႆႈဢၼ်လီၵူႈတူဝ်ၶႃႈ။ သြႃႇၼႆႉ ႁူႉၸၵ်းမဵဝ်းၶႃႈ။ တူဝ်လႂ်တင်းတူဝ်လႂ်မႅၼ်ႈၵၼ်ၼႃႇ၊ တူဝ်လႂ်တင်းတူဝ်လႂ်မီးငိုၼ်း၊ တူဝ်လႂ်တင်းတူဝ်လႂ်လွတ်ႈၽေး။ ပေႃးၸႂ်ႉဢဝ်လွတ်ႈၽေး တူဝ်လႂ်လၢႆလၢႆ၊ ပေႃးၸႂ်ႉဢဝ်ႁႂ်ႈမီးငိုၼ်းဝႆးဝႆး တူဝ်လႂ်၊ ပေႃးၸႂ်ႉဢဝ်ႁႂ်ႈၵႂႃႇတၢင်းလွတ်ႈၽေး ပဵၼ်တူဝ်လႂ်၊ ပေႃးၸႂ်ႉဢဝ်မီးပိင်ႇၺႃႇလီ လၵ်းလႅမ်လီၼၼ်ႉ တူဝ်လႂ်ၸိူဝ်းၼႆႉ ၵေႃႈမီးဝႆႉၶႃႈ။ ၵမ်းၼႆႉမႃးတူၺ်း 0987842305 ၼႃႇ။ ပေႃးဢမ်ႇမီးသုၼ်တႄႉလီဝႃႈ၊ ဢၼ်ၼႆႉမၼ်းမီးသုၼ်ၼႃႇ၊ ပေႃးမီးသုၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ၵမ်းၼႆႉ ႁႂ်ႈထႅင်ႈၵေႃႉ 0881639960 ၼႃႇ။ ဢၼ်ၼႆႉမၼ်းလီ၊ 1881 ၵေႃႈ ၺႃးပႅတ်ႈၺႃးလႅၼ်ၼႃႇ မၼ်းလီ၊ 6006 ၵေႃႈ သိူမ်ႇ ပိူၼ်ႈၸင်းၼႃႇ ပိူၼ်ႈႁၵ်ႉ ပိူၼ်ႈၸင်းၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၽူႈထွမ်ႇငိၼ်းႁဝ်းၶဝ် လိူၵ်ႈဢဝ်တူဝ်လီၸႂ်ႉၼႃႇ။ လူဝ်ႇႁၵ်ႉတူဝ်ႁၵ်ႉၸႂ်ၼႃႇ။ ပေႃးလုင်းသြႃႇဝႃႈမၼ်းလီၼႆၵေႃႈ မၼ်းလီၶႃႈ။ ႁဝ်းၶႃႈမီးၶူးပႃးၸၢၼ် ႁဝ်းၶႃႈလႆႈၵႂႃႇႁဵၼ်းမႃး လႆႈၵႂႃႇသွၼ်မႃး ႁဵၼ်းမႃး ႁူႉမႃး။ ပေႃးဝႃႈႁဝ်းၶႃႈႁူႉမႃး ႁဝ်းၶႃႈၶိုၼ်းမႃးလၢတ်ႈၼႄသူၸဝ်ႈ။ ပေႃးသူၸဝ်ႈယုမ်ႇလုင်းသြႃႇသေလႄႈ ႁဵတ်းၸွမ်းပၼ်ၼႆလႄႈ တိုၼ်းလီၵူႈမဵဝ်းၶႃႈ။ လုင်းသြႃႇၼႆႉ ၸိုဝ်ႈဝႃႈလုင်းသြႃႇမိူင်းလီ ယူႇၼႂ်းသိၼ်ၼႂ်းထမ်း။ လုင်းသြႃႇတႄႉ ဢမ်ႇလႅၼ်သူၸဝ်ႈ ဢမ်ႇလႅၼ်။ ပေႃးဝႃႈသူၸဝ်ႈထွမ်ႇလုင်းသြႃႇလၢတ်ႈၵူႈဝၼ်းၵူႈဝၼ်းၼႆ သူၸဝ်ႈတေႁူႉၵူၺ်း ဝႃႈတူဝ်လႂ်လီ တူဝ်လႂ်ဢမ်ႇလီ၊ တူဝ်လႂ်မီးငိုၼ်း တူဝ်လႂ်ဢမ်ႇမီးငိုၼ်း၊ တူဝ်လႂ်လွတ်ႈၽေး တူဝ်လႂ်ဢမ်ႇလွတ်ႈၽေး။ ပေႃးသူၸဝ်ႈယုမ်ႇယဝ်ႉၼႆၵေႃႈ သူၸဝ်ႈၵႂႃႇသိုဝ်ႉ၊ ယူႇတီႈမိူင်းတႆးၵေႃႈ သိုဝ်ႉတီႈမိူင်းတႆး၊ ယူႇတီႈမိူင်းထႆးၵေႃႈ သိုဝ်ႉတီႈမိူင်းထႆး၊ ယူႇတီႈမိူင်းၶႄႇၵေႃႈ သိုဝ်ႉတီႈမိူင်းၶႄႇ၊ ယူႇတီႈမိူင်းလၢဝ်းၵေႃႈ သိုဝ်ႉတီႈမိူင်းလၢဝ်း။ ႁႄႉၵေႃႈ ၸႂ်ႉဢၼ်လီလီမၼ်း။ ပေႃးသူၸဝ်ႈၸႂ်ႉဢၼ်လီၼႆ သူၸဝ်ႈလွတ်ႈၽေး၊ ၶီႇလူတ်ႉၶီႇၵႃး ၵႂႃႇတႃႈၵႂႃႇတၢင်း ၵႂႃႇမႃးၵေႃႈ လွတ်ႈၽေး။ ယူႇလီၵိၼ်ဝၢၼ်ၼေႃႈ၊ ယူႇလီၵိၼ်ဝၢၼ်။ ပေႃးၶႂ်ႈမီးပိၺ်ႇၺႃႇ ပေႃးၶႂ်ႈမီးၺၢၼ်ႇလီ ပိၺ်ႇၺႃႇလီ မိူၼ်ၸိူင်ႉၼင်ႇ ၶႂ်ႈႁႂ်ႈၺၢၼ်ႇၽၢႆ ၺၢၼ်ႇလီ ပိၺ်ႇၺႃႇလီၼႆၵေႃႈ လူဝ်ႇလႆႈမီး 1441၊ 1551၊ 5445 ၸိူဝ်းၼႆႉ ပေႃးသူၸဝ်ႈမီးၼႆ ၺၢၼ်ႇၽၢႆ ၺၢၼ်ႇလီ ပိၺ်ႇၺႃႇလီၶႃႈ ၼႃႇ။ ပေႃးသူၸဝ်ႈႁေႃႈလူတ်ႉႁေႃႈၵႃး ပဵၼ်ၵူၼ်းႁေႃႈၵႃး တႃႇသေႇၼႆၵေႃႈ သူၸဝ်ႈသိုဝ်ႉ 899၊ 998၊ 898 ၼႃႇ။ ပေႃးဝႃႈၸိူင်ႉၼႆၼႆ လွတ်ႈၽေးလီၶႃႈ။ ဢၼ်ၼႆႉၵေႃႈ လီၶႃႈ ၸဝ်ႈ လီၶႃႈ။ 099595644528 ၼႃႇ။ ၶႃႈတပႄးတေဢၢၼ်ႇၼႄလွင်ႈဢထိပ်ႉပႄႇမၼ်း။ 099 ပဵၼ်ၵူၼ်းတီႈၵျူဝ်ႇၶႅင် ၵျူဝ်ႇလီ ႁူႉလူင်ႈၼႃႈၵူႈမဵဝ်းၼႃႇ။ 59 ပဵၼ်ၵူၼ်းလၢပ်ႈလီၼႃႇ လႆႈယူႇၸမ် ၽူႈယႂ်ႇၵူၼ်းလူင် ၵူၼ်းမီးၵၢမ်ႇမီးမုၼ် ၵူၼ်းမီးၵုသူဝ်ႇ ၵူၼ်းမီးပႃႇရမီႇယႂ်ႇ လႆႈယူႇၸမ် လႆႈၸွႆႈၶဝ် လႆႈဝႆႈၶဝ် လႆႈၽွၼ်းလီတီႈၶဝ် လႆႈႁပ်ႉၽွၼ်း မိူၼ်ၼင်ႇၸဝ်ႈသြႃႇလူင် မိူၼ်ၼင်ႇၽြႃးမျၢတ်ႈ ၸဝ်ႈသြႃႇၸိုဝ်ႈသဵင်လင် ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ သူႇတေႃႇၵွင်း ၸိူဝ်းၼႆႉ လႆႈယူႇၸမ်။ 5665 ၼႆႉ ပဵၼ်သထေးၶႃႈ။ 5665 ၼႆႉ ပဵၼ်သထေး။ 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 45 ပဵၼ်ၵူၼ်းမီးပိၺ်ႇၺႃႇ မီးၺၢၼ်ႇပိၺ်ႇၺႃႇႁႃႉ 45 ၼႆႉ။ 52 ၼႃႇ 52 ၼႆႉ ပိူၼ်ႈႁၵ်ႉၶႃႈ။ 28 ပဵၼ်ၵူၼ်းမီးငိုၼ်းၼမ်ၶႃႈ။ လီၶႃႈ။ ဢၼ်ၼႆႉ ဢၼ်ထီႉသွင်ၶႃႈၼေႃႈ။ 099 ၼႆႉ ပဵၼ်ၵူၼ်းႁူႉလူင်ႈၼႃႈၵူႈမဵဝ်းၶႃႈ။ ဢီႈသင်တေပေႃႇမႃး ဢီႈသင်တေပဵၼ်မႃးၼႆ ႁဝ်းႁူႉၼႂ်းၸႂ်ႁဝ်းၵမ်းလဵဝ်။ 099 ၼႆႉ။ 66 ၼႆႉ ၶၢႆသင်ၵေႃႈ ၶၢႆလီ ႁဵတ်းသင်ၵေႃႈ ပိူၼ်ႈၵမ်ႉထႅမ် လၢတ်ႈသင်ၵေႃႈ ပိူၼ်ႈယုမ်ႇယမ်။ ၵေႃႈ 66 ၼႆႉ ပဵၼ်မဵတ်ႉတႃႇဢၸုၼ်းလီၶႃႈ။ 619 ၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ 599 ၼႆႉ သိင်ႇသၵ်ႉသိတ်ႉ ၵုမ်းၶွင်း မိူၼ်ၼင်ႇ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ၶုၼ်သိၵျႃး ၶုၼ်ၽီ ၶုၼ်သၢင်ၶဝ် ၸိူဝ်းၼႆႉ ၵုမ်းၶွင်း။ မုင်းၶိင်းႁဝ်း လူလွမ်ပႂ်ႉပႃးႁဝ်း ၸွႆႈႁဝ်းၼေႃႈ။ ဢၼ်ၼႆႉၵေႃႈ တင်းသၢမ်မၼ်းမိူၼ်ၵၼ်ၶႃႈ။ တင်းတႄႇၼႂ်း 992 ၼေႃႈ၊ 992 ၼႆႉၵေႃႈ ပဵၼ်ၵူၼ်းႁဵတ်းၵၢၼ်ၶႅမ်ႉ ႁွႆးမိုဝ်းၶႅမ်ႉ တႅမ်ႈမွၵ်ႇတႅမ်ႈမႂ်ၵေႃႈၶႅမ်ႉၶႃႈ။ 92 ၼႆႉ ယဵပ်ႉၶူဝ်း တတ်းၶူဝ်း တႅမ်ႈမွၵ်ႇတႅမ်ႈမႂ် တႅမ်ႈႁၢင်ႈ ၸိူဝ်းၼႆႉၶႅမ်ႉၼႃႇ။ 92 ၼႆႉ ပိၺ်ႇၺႃႇလၢႆးမိုဝ်း မေႃလၢတ်ႈမေႃၸႃ ပဵၼ်ၵူၼ်းႁၢင်ႈလီလိူဝ်ၵဝ်ႇၼႃႇ။ ပိူၼ်ႈၸင်ႇၼၵ်ႉသလႅင်းၼႃႇ။ ၵူၼ်းမိူင်းတႆးႁဝ်း ပိူၼ်ႈဝႃႈ ၼၢင်းသမီး ယၢင်ႇၵေႃႈ မင်းသႃးၼႆႉ ပိူၼ်ႈၸႂ်ႉ 92၊ 92 ၼႆႉ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇၼႃႇ ၼႆႉၶႅမ်ႉၶႃႈ။ ၵေႃႈၼႆႉ 098 ဢၼ်ၼႆႉမီးဢမ်းၼၢတ်ႈၶႃႈ။ ၼႆႉ 899 ၼႆႉၵေႃႈ တင်းလႂ်ၵေႃႈလွတ်ႈၽေး 899 ၼႆႉၼႃႇ။ 899 ၼႆႉၵေႃႈ တင်းလႂ်ၵေႃႈလွတ်ႈၽေးလီၼႃႇၼႆႉ။ ၶီႇလူတ်ႉၶီႇၵႃး ပေႃးမီး 899 ၼႆႉ လွတ်ႈၽေးတႃႇသေႇၶႃႈ၊ ဢမ်ႇလႆႈၼွင်ႇတႃႉသင်ၼႆႉ 899 ၼႃႇ။ ၵမ်းၼႆႉ 949 ၼႆႉ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈၼေႃႈ။ 965 ၼႆႉ ပဵၼ်သထေးၶႃႈ၊ 65 ၼႆႉ ပဵၼ်သထေး။ ၵမ်းၼႆႉ 58 ၼႆႉ လၵ်းလႅမ် ပိူၼ်ႈလႅၼ်ၸဝ်ႈႁဝ်းလႄႈ ပေႃးမီး 58 ၼႆႉၼႃႇ။ 58 85 ၼႆႉ လၵ်းလႅမ်ၼႃႇ၊ ပဵၼ်ၵူၼ်းလႅတ်းၼႃႇ၊ ပဵၼ်ၵူၼ်းဢွၵ်းဢေႃလီ ပၢႆးဝူၼ်ႉလီ ၺၢၼ်ႇလီ ပိၺ်ႇၺႃႇလီ ၺၢၼ်ႇၽၢႆ ၺၢၼ်ႇလႅတ်း ဝႆၽိပ်ႉလီၶႃႈ၊ ဝႆၽိပ်ႉလီၼႃႇ။ 82 28 ၼႆႉ မီးငိုၼ်းၼမ်ၶႃႈ၊ ၼႆႉၵေႃႈလီဢႃႈၼေႃႈ။ ထႅင်ႈဢၼ်ၶႃႈ 09 ၼႃႇ ၼႆႉၵေႃႈၶႅမ်ႉၶႃႈ၊ 899 ၵေႃႈၶႃႈ။ 899 ၼႆႉ ၶီႇလူတ်ႉၶီႇၵႃး ႁေႃႈလူတ်ႉႁေႃႈၵႃး ၵႂႃႇတၢင်းလႂ်မႃးတၢင်းလႂ် လႆႈလွတ်ႈၽေးတႃႇသေႇ။ ၽေးၽႃႉၽႃႇ ၸိူဝ်းၼႆႉၵေႃႈဢမ်ႇၺႃး၊ ၽေးလူတ်ႉၽေးၵႃး ၸိူဝ်းၼႆႉၵေႃႈဢမ်ႇၺႃးၶႃႈ၊ လွတ်ႈၽေးလီၼႃႇ၊ လွတ်ႈၵူႈမဵဝ်းၶႃႈ။ ၽေးလူတ်ႉၽေးၵႃး ၽေးၽိုၼ်းၽေးၾႆး ၽေးၼမ်ႉၽေးၼႆး ၽေးဢၼ်ႇတရၢႆႇတင်းမူတ်းၼႆႉ လွတ်ႈမူတ်းၶႃႈ 899 ၼႆႉ။ ပေႃးၵူၼ်းမီး 899 ၼႆႉ ပိူၼ်ႈဝႃႈ လွတ်ႈၽေးၵူႈယၢမ်းဢႃႈ။ ၵမ်းၼႆႉ 9449 ၼႆႉ လၢတ်ႈၵႂၢမ်းပိူၼ်ႈပီႈၼေႃႈ၊ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းပိူၼ်ႈၼႆႉ ပီႈလီၼႃႇ 949 ၼႆႉ။ 965 ၼႆႉ ပဵၼ်သထေးၶႃႈ။ 59 ၼႆႉသမ်ႉ မီးၸူၵ်ႈမီးလၢပ်ႈၶႃႈ။ 597 7 ၼႆႉ ၼိုင်ႈႁိုင်ၼိုင်ႈဢွင်ႇၶႃႈ၊ ႁဵတ်းသင် ၵၢၼ်ငၢၼ်းဢွင်ႇ ႁဵတ်းတၢင်း ၼႃႈၵၢၼ်တၢင်းငၢၼ်းၼႆႉ ဢွင်ႇၵူႈမဵဝ်းၶႃႈ 97 ၼႆႉၼေႃႈ။ ၶႅမ်ႉမႃးၶႃႈ၊ ဢၼ်ၼႆႉ ၶႅမ်ႉၵူႈတူဝ်ၶႃႈ၊ ၶႅမ်ႉၵူႈဢၼ်ၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၵေႃႉ 338 616 36 ၼႃႇ၊ ဢၼ်ၼႆႉၵေႃႈလီၶႃႈ။ ၵမ်းၼႆႉသမ်ႉ 094 918 80200 ဢၼ်ၼႆႉတႄႉမၼ်းလီ၊ ပေႃးဝႃႈ 20 ပဵၼ်ယေႃးၵႃႇၼႂ်းသႆႈ ၼႂ်းၸွမ်းသႆႈဢွၼ်ႇသႆႈလူင် ပဵၼ်သႆႈၸဵပ်း ပဵၼ်ၶီႈဢွၵ်ႇလိူတ်ႈ ပဵၼ်သႆႈဢွၼ်ႇၸဵပ်း ႁူင်းၶဝ်ႈၸဵပ်းၼႃႇ။ ၵမ်းၼႆႉ 80 ၼၼ်ႉ 80 ၼၼ်ႉ ပဵၼ်မရဵင်းၼႃႇ ပဵၼ်ၵိၼ်ႇသႃႇၼႃႇ၊ ၵႂၢမ်းမၢၼ်ႈႁဝ်းဝႃႈ ၵိၼ်ႇသႃႇ၊ ၵိၼ်ႇသႃႇၼႆႉ ယႃယၢပ်ႇၼႃႇၼေႃႈ။ ၵမ်းၼႆႉ 18 ၼႆႉၵေႃႈ ပိူၼ်ႈႁၵ်ႉ ပိူၼ်ႈႁၵ်ႉႁဝ်း ပိူၼ်ႈႁူႉၵျေးၸူးႁဝ်းၼႃႇ။ 18 81 ၵေႃႈဢမ်ႇလီၼႃႇ၊ ဢဝ် 8 ႁႂ်ႈၼႆႉဢမ်ႇလီ။ ဢၼ်ၼႆႉ သွင်ႁူဝ်ၸႂ်ႁူမ်ႈႁၵ်ႉၼႆႉ ၸိုဝ်ႈၼႆႉ မၢႆၽူင်းၸဝ်ႈၼႆႉ မၼ်းဢမ်ႇလီၶႃႈ။ သွင်ႁူဝ်ၸႂ်ႁူမ်ႈႁၵ်ႉၼႃႇ၊ မၢႆၽူင်းၸဝ်ႈၼႆႉ မၼ်းဢမ်ႇလီ ဢဝ် 8 ႁႂ်ႈၼႃႇ ၵေႃႈႁႃမႂ်ႇၼႃႇ။ ႁႃမႂ်ႇၶႃႈ။ လူဝ်ႇႁၵ်ႉတူဝ်ႁၵ်ႉၸႂ်၊ လူဝ်ႇမေႃတူၺ်းတူဝ်ၸဝ်ႈၵဝ်ႇ၊ လူဝ်ႇမေႃပႂ်ႉပႃးဢသၢၵ်ႈၸဝ်ႈၵဝ်ႇ၊ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ၊ ႁႂ်ႈလႆႈလွတ်ႈၽေး၊ ႁႂ်ႈမီးဢသၢၵ်ႈယိုၼ်းယၢဝ်း၊ ႁႂ်ႈမီးဢႃႇယုယိုၼ်းယၢဝ်း၊ ႁႂ်ႈယူႇလီၵိၼ်ဝၢၼ်၊ ႁႂ်ႈၼႃႈၵၢၼ်လီ၊ ႁႂ်ႈမီးပိၺ်ႇၺႃႇ ႁႂ်ႈပိူၼ်ႈႁၵ်ႉႁူမ်ၸူမ်းႁဝ်းၼၼ်ႉ တူဝ်ႁဝ်းလူဝ်ႇၶိုၼ်းတူၺ်းတူဝ်ႁဝ်း၊ တူဝ်ႁဝ်းလူဝ်ႇၶိုၼ်းတူၺ်းတူဝ်ႁဝ်း။ ဢၼ်လႂ်လီၵေႃႈႁဵတ်း၊ ဢၼ်လႂ်လီၵေႃႈလၢတ်ႈ၊ ဢၼ်လႂ်လီၵေႃႈၸႂ်ႉ၊ ဢၼ်လႂ်လီၵေႃႈဢဝ်မႃးၸႂ်ႉ။ ပေႃးဢမ်ႇလီယႃႇပေၸႂ်ႉ၊ ပေႃးဢမ်ႇလီယႃႇပေႁဵတ်း၊ ပေႃးဢမ်ႇလီယႃႇပေလၢတ်ႈၼႃႇ။ မၢႆၽူင်းၼႆႉ သုတ်းတီႈမၼ်းလီ သူသမ်ႉၵႂႃႇမႃးၸႂ်ႉ မိူၼ်သူဢဝ်ၸူၼ်မႃးယူႇၼႂ်းႁိူၼ်းသူဢေႃႈ။ ပေႃးဝႃႈမၢႆၽူင်းလီၼႆႉ မိူၼ်ၵႂႃႇႁွင်ႉၸူၼ်မႃးယူႇဝႆႉၼႂ်းႁိူၼ်းသူ။ သူၵေႃႈ ၵမ်းပဵၼ်မဵဝ်း ပဵၼ်မဵဝ်း ၵမ်းသဵင်ႈမဵဝ်း ၵမ်းသဵင်ႈမဵဝ်း ၵမ်းတၢင်းမႆႈမဵဝ်း ၵမ်းတၢင်းသုၵ်ႉသၵ်ႉၸႂ်မဵဝ်း ၵမ်းပျႃႉသၼႃႇမဵဝ်း ပေႃႇမႃးမီးမႃးၼႆႉ မၼ်းယဝ်ႉႁေပွၵ်ႈၼႃႇ။ ႁႃငိုၼ်းၵေႃႈ ဢမ်ႇၵဵပ်းလႆႈ ဢမ်ႇၸူႉလႆႈ ယဝ်ႉၵေႃႈ ဢမ်ႇပဵၼ်သထေးၼႃႇ။ 3 ပီၵေႃႈ ဢမ်ႇပဵၼ်သထေး၊ 6 ပီၵေႃႈ ဢမ်ႇပဵၼ်သထေး။ ၸိူင်ႉၼၼ်ၼၼ်ႉ မၼ်းမႃးၸွႆႈႁဝ်းဢႃႈ။ ႁဝ်းယႃႇပေၸႂ်ႉၼၼ်ႉၼႃႇ၊ ႁဝ်းဢဝ် 8 ႁေ ႁဝ်းလူဝ်ႇလိူၵ်ႈၸႂ်ႉဢၼ်လီလီ။ တူဝ်ႁဝ်း ၸႂ်ႁဝ်း ၶၼ်ႇထႃႇႁဝ်းၼႆႉ ပေႃႈမႄႈႁဝ်းႁဵတ်းမႃးပၼ်ၼႆႉ ပေႃႈမႄႈႁဝ်းၶဝ်ၼႆႉ လုမ်းလႃးႁဝ်း တေႃႇပေႃးယႂ်ႇပဵၼ်ၵူၼ်းမႃးၼႆႉ မိူဝ်ႈလဵဝ်ၼႆႉ ႁဝ်းပိၵ်ႇၶႅင်ယဝ်ႉ။ ဢွၵ်ႇမႃးႁႃငိုၼ်း မီးဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းလူဝ်ႇမီးသတိပၺ်ႇၺႃႇ လူဝ်ႇမီးသတိၼႃႇ။ ပေႃးမီးသတိၵေႃႈမီးပၺ်ႇၺႃႇ ပေႃးမီးသတိတူၺ်းဝႃႈ ဢၼ်လႂ်ၼုင်ႈယဝ်ႉၵေႃႈလီ ဢၼ်လႂ်ၵိၼ်ယဝ်ႉၵေႃႈလီ ဢၼ်လႂ်ႁဵတ်းယဝ်ႉၵေႃႈလီ ဢၼ်လႂ်လႆႈၸႂ်ႉယဝ်ႉၵေႃႈလီၼႆႉ ပိူၼ်ႈလိူၵ်ႈၸႂ်ႉဢၼ်လီမၼ်း။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉ ဝၼ်းလဵဝ်ၵေႃႈယႃႇပေၸႂ်ႉ ဢဝ်ပႅတ်ႈႁေ ဢဝ်ထိမ်ႈပႅတ်ႈႁေ။ ပေႃးဢမ်ႇမီးၼၼ်ႉၼႃႇလီ ပေႃးမီးယူႇလႄႈမၼ်းဢမ်ႇလီၼႆႉ ယႃႇပေၸႂ်ႉ။ လိူၵ်ႈၸႂ်ႉဢၼ်လီ လိူၵ်ႈႁဵတ်းဢၼ်လီ လိူၵ်ႈလၢတ်ႈဢၼ်လီၼႃႇ။ ၸႂ်ႉဢွၵ်းဢေႃၺၢၼ်ႇပိင်ႇၺႃႇ ၸဵၼ်းၸႃးတူၺ်း။ ပိူၼ်ႈဝႃႈႁႂ်ႈမီးသတိၼႃႇ သတိ ဝီႇရိယ သတိ သမႃႇထိၵေႃႈၵိူတ်ႇ ပိင်ႇၺႃႇၵေႃႈမႃးၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၵေႃႉ ၸၢႆးၶိူဝ်းတႆး ၸၢႆးၶိူဝ်းတႆးၼႆႉၵေႃႈ ပႆႇၶႅမ်ႉ ပႆႇလီၼႃႇ။ ၵွပ်ႈပိူဝ်ႈဝႃႈ မၼ်းမီး 2772 ၼႃႇ။ 2772 ၼႆႉ မၼ်းၽၢၼ်ငိုၼ်းၶႃႈၼႃႇ ၽၢၼ်ငိုၼ်းၼႃႇ 0897977235 ၼႃႇ။ ပႆႇၶႅမ်ႉၶႃႈ ၸၢႆးၶိူဝ်းတႆးၵေႃႈ ႁႃမႂ်ႇၼႃႇ ၵေႃႈသိုဝ်ႉမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈတၢင်ႇတီႈႁႃဢမ်ႇလႆႈၵေႃႈ မႃးဢဝ်တီႈလုင်းသြႃႇၼႆႉ တီႈလုင်းသြႃႇၼႆႉၶၢႆ မၢႆၽူင်းလီ မၢႆၽူင်းလွတ်ႈၽေး မၢႆၽူင်းမီးငိုၼ်းၼႃႇ မီးၵူႈမဵဝ်းဢႃႉ။ လုင်းသြႃႇမီး 30,000 ပၢႆဢၼ် သူၸဝ်ႈမႃးလိူၵ်ႈလႆႈဢႃႉ မႃးလိူၵ်ႈလႆႈ။ ၶႂ်ႈလႆႈၸိူင်ႉႁိုဝ်ၵေႃႈ သင်ႇမႃးၼႃႇ တေလိူၵ်ႈပၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မႃးဢဝ်လီလီၸႂ်ႉၼႃႇ။ ဢဝ်မႃးတူၺ်းထႅင်ႈၵေႃႉ မွၵ်ႇၵွၼ်မိူင်းတႆး မွၵ်ႇၵွၼ်မိူင်းတႆး မွၵ်ႇၵွၼ်မိူင်းတႆးၼႆႉ 0993565689။ ဢၼ်ၼႆႉလီဢႃႉ လီၶႃႈ ၸိုဝ်ႈၵေႃႈလီ မၢႆၽူင်းၵေႃႈလီ ဢၼ်ၼႆႉတႄႉ လီတႄႉၶႃႈ။ မႃးတူၺ်းထႅင်ႈၵေႃႉ 13 ၼႆဝႃႇ 09779958 473 ၼႃႇ။ ขอให้อาจารย์ดูให้หน่อยค่ะ ขอให้อาจารย์ดูให้หน่อยครับ 7337 ไม่ดีครับ ၼႃႇ เสี่ยงต่อการเกิดอุบัติเหตุ ผ่าตัดรถชนนะครับ 7337 ไม่ดีครับ ၼႃႇ เปลี่ยนครับ ต้องเปลี่ยนครับ မၼ်းပႆႇလီၶႃႈ ႁႃမႂ်ႇၶႃႈၼေႃႈ။ မႃးတူၺ်းထႅင်ႈပိူင်ၶႃႈ 098899949 6598 ဢၼ်ၼႆႉလီၶႃႈ လီဢႃႉ ဢၼ်ၼႆႉလီဢႃႉ။ 9889 ၼႆႉ မီးဢမ်းၼၢတ်ႈ မီးပႃႇရမီႇၶႃႈ မီးဢမ်းၼၢတ်ႈ မီးပႃႇရမီႇ။ 9889 ၼၼ်ႉၼႃႇ မီးဢမ်းၼၢတ်ႈ မီးပႃႇရမီႇ။ 899 ၵေႃႈ လွတ်ႈၽေးၶႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေး။ 9449 ၼႆႉ လၢတ်ႈၵႂၢမ်းလႅတ်း ပဵၼ်ၵူၼ်းလႅတ်း ပဵၼ်ၵူၼ်းဝႆး ပဵၼ်ၵူၼ်းႁဵတ်းသင်ၵေႃႈ တၼ်းပိူၼ်ႈ ၶိုတ်းပိူၼ်ႈ လၢတ်ႈၵႂၢမ်းပိူၼ်ႈပီႇၶႃႈ။ 96 ၼႆႉ ပဵၼ်ၵူၼ်းမီးငိုၼ်းၶႃႈ။ 65 ၼႆႉ ပဵၼ်သထေးၶႃႈ။ 59 ၼႆႉ ၵျူဝ်ႇလီ၊ 59 ၼႆႉ လၢပ်ႈလီၼႃႇ။ 98 ၼႆႉ မီးဢမ်းၼၢတ်ႈ မီးဝႃႇသၼႃႇလီ။ ၵူၼ်းတႆးၼႆႉ ပိူၼ်ႈဝႃႈ ၽုင်းတၶူဝ်းယႂ်ႇ ၽုင်းတၶူဝ်းယႂ်ႇ ၵုသူဝ်ႇယႂ်ႇ ၵၢမ်ႇယႂ်ႇၼႃႇ။ 89 98 ၼႆႉၼႃႇ ပဵၼ်ၵူၼ်းမီးၵၢမ်ႇမီးမုၼ် ပဵၼ်ၵူၼ်းမီးၵၢမ်ႇမီးမုၼ်လီ ပဵၼ်ၵူၼ်းမီးပႃႇရမီႇ။ ပႃႇရမီႇၼႆႉ မိူၼ်ၸိူင်ႉ မုၼ်ၸဝ်ႈလူင်ၶဝ်ၼႆႉ ၶဝ်ႁွင်ႉဝႃႈ မီးပႃႇရမီႇ။ ပေႃးၸႂ်ႉ 98 89 ၼႆႉသမ်ႉ ႁႂ်ႈမိူၼ်ၼၼ်ၼႃႇ ၽႂ်ႁၼ်ၵေႃႈ ၼပ်ႉထိုဝ်ႁဝ်းၼႃႇ ႁဝ်းၵေႃႈမီးပႃႇရမီႇ။ ပေႃးဝႃႈၸႂ်ႉ 89 98 ၼၼ်ႉ လီၶႃႈ လီယဝ်ႉၶႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 0952871052 ၼႃႇ။ ဢၼ်ၼႆႉၵမ်း 10 52 ၼႃႇ မၼ်းပႆႇလီၶႃႈ ဢၼ်ၼႆႉ ႁႃမႂ်ႇၶႃႈ ၶႃႈၼႃႇ။ ၼွင်ႉၵဵင်ႇ สิทธิ์ ขัตติยา ไม่ดีครับ ไม่ดี 01 เสี่ยงต่อการเป็นปวดหัวข้างเร็วหรือไมเกรนครับ ပဵၼ်ႁူဝ်ၶိုၼ်ႈၽၢႆႇလဵဝ် ပဵၼ်မၢႆၵဵၼ်းၼေႃႈ လီၶႃႈ။ ၵမ်းၼႆႉ မႃးတူၺ်းထႅင်ႈၵေႃႉ ယုမ်ႉၶိူဝ်းၼႃႇ ယုမ်ႉၶိူဝ်း 933165006 ၼႃႇ။ ဢၼ်ၼႆႉ မၼ်းမီးငိုၼ်းလႆႈၵေႃႈၼႆႉတႄႉ မၼ်းမီးငိုၼ်းလႆႈၼႃႇ မၼ်းမီးငိုၼ်းလႆႈၶႃႈ။ သုၼ်ၼမ်ၼႃႇ 5006 ၼႆႉ ငိုၼ်းႁူဝ်မူတ်းဢႃႉၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ မၼ်းပႆႇလီၶႃႈ။ မႃးတူၺ်းထႅင်ႈဢၼ်ၵၼ်ၼေႃႈ။ 0989994654 1။ ဢၼ်ၼႆႉၵေႃႈ မိူၼ်ၵၼ်တင်းမိူဝ်ႈၵႆႈၵူၺ်း။ 09 မီးပႃႇရမီႇ မီးဢမ်းၼၢတ်ႈ 098 ၼႃႇ 889 ႁဵတ်းသင်ၵေႃႈ လွတ်ႈၽေး ၵႂႃႇတၢင်းလႂ်ၵေႃႈ လွတ်ႈၽေး။ 94 ၼႆႉ ပဵၼ်ၵူၼ်းလႅတ်း လၢတ်ႈၵႂၢမ်းပီႈ လၢတ်ႈၵႂၢမ်းၽႂ်ၵေႃႈပီႈဢႃႉၼႃႇ။ 96 ပဵၼ်ၵူၼ်းမီးငိုၼ်း၊ 65 ပဵၼ်သထေး၊ 54 ပဵၼ်ၵူၼ်းမီးပိင်ႇၺႃႇ လၵ်းလႅမ်၊ 41 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ 41 14 ၼႆႉ လွင်ႈလၢတ်ႈလွင်ႈၸႃၼႃႇ ပိူၼ်ႈယုမ်ႇယမ်။ ပေႃးၵူၼ်းမီး 14 41 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇ။ ယဝ်ႉၵေႃႈ တႅမ်ႈလိၵ်ႈၶၢႆၵေႃႈ ၶၢႆလီဢႃႉ 14 ၼႆႉ။ ၵူၼ်းတႅမ်ႈလိၵ်ႈၶၢႆ ၵူၼ်းၶၢႆလိၵ်ႈလၢႆး ၵူၼ်းၶၢႆပပ်ႉလိၵ်ႈၼႆႉ လူဝ်ႇမီး 14။ ပေႃးမီး 14 ၼႆႉ ၶၢႆလီၼႃႇ လၢတ်ႈသင်ၵေႃႈ ပိူၼ်ႈယုမ်ႇၼႃႇ လွင်ႈလၢတ်ႈလွင်ႈၸႃၼႆႉ လီၼႃႇ။ 14 ၶႃႈ ၶႅမ်ႉဢႃႉ 1441 ၶႃႈ။ ဢၼ်ၼႆႉ မႃးတူၺ်းတၢင်းၵွင်ႉၶႃႈ သၢႆၶိူဝ်းထုင်ႉၸိင်း 0827458357။ ဝေးလႃးၵေႃႈ ထိုင်ယဝ်ႉႁႃႉ ၸူဝ်ႈမူင်းယဝ်ႉႁႃႉ။ မိူဝ်ႈၼႆႉ ၶၢဝ်းယၢမ်းထိုင်ၸူဝ်ႈမူင်းယဝ်ႉၶႃႈ။ ႁဝ်းၶႃႈၵေႃႈ ထူပ်းၵၼ်ထႅင်ႈဝၼ်းမႂ်ႇၼေႃႈ။ ႁဝ်းၶႃႈဢၢၼ်ႇဢၼ်ၼႆႉၵွၼ်ႇ 0827458357။ ဢၼ်ၼႆႉ မၼ်းပႆႇလီၶႃႈ မၼ်းမီးငိုၼ်းၶႃႈ။ သၢႆၶိူဝ်းထုင်ႉၸိင်း မၼ်းမီးငိုၼ်းၼႆႉ မၼ်းမီးငိုၼ်းႁႂ်ႈတူဝ် ပေႃးၵႂႃႇသိုဝ်ႉဝႃႈထူဝ်းၼႆႉ လူဝ်ႇတူဝ်မီးငိုၼ်းမၼ်းၼေႃႈ။ ႁႂ်ႈတႄႉတႄႉ ၸိူဝ်းပဵၼ်ၵူၼ်းမီး ႁႂ်ႈမီးငိုၼ်းၼမ်ၼႆႉ လူဝ်ႇတူဝ်မီးငိုၼ်းၼေႃႈ။ မႃးတူၺ်းတၢင်းၵွင်ႉၶႃႈ။ ယႃႇၶိတ်းလဝ်ႈပဵၼ်ၶွင်လဵၼ်ႈ ဢၼ်ၼႆႉသမ်ႉ 0947351314။ ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ ဢမ်ႇလီၶႃႈ လႅၵ်ႈႁႂ်ႈၼႃႇ။ 0876997791။ ဢၼ်ၼႆႉ မၼ်းဢမ်ႇလီၶႃႈ မီး 76 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေး ဢမ်ႇတၼ်းၽၢတ်ႇၵေႃႈၽၢတ်ႇၵၼ် တၢင်းႁၵ်ႉ ဢမ်ႇတၼ်းယၢၼ်ၵေႃႈယၢၼ်ၵၼ် ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၶႃႈ။ 7667 ၼႆႉ ပိူၼ်ႈႁွင်ႉဝႃႈ မူၺ်ႉလူင်ၶႃႈ။ ဢၼ်ၼႆႉ မၼ်းဢမ်ႇလီ မၼ်းဢမ်ႇလီၶႃႈ။ 0987791656 ဢၼ်ၼႆႉ တေလီၶႃႈ။ ယႃႇၸူႇႁူဝ်ၸႂ်တၢင်းႁၵ်ႉ 09555675654။ ဢၼ်ၼႆႉ မၼ်းဢမ်ႇလီ ပေႃးမီး 67 76 ၼႆႉ လူဝ်ႇပႅတ်ႈၵမ်းလဵဝ် ၽေးၼမ်ၼႃႇ။ ၵမ်းၼႆႉ ႁမ်ႉထႅင်ႈ 0911410845 ၼႆႉ ဢၼ်ၼႆႉ 01 ၵေႃႈဢမ်ႇလီ 08 ၵေႃႈဢမ်ႇလီၼေႃႈ။ 0635033128 ဢၼ်ၼႆႉၵေႃႈဢမ်ႇလီၶႃႈ။ 30 ၵေႃႈဢမ်ႇလီ 128 ၵေႃႈဢမ်ႇလီၶႃႈ။ ၶၢဝ်းယၢမ်းမူတ်းယဝ်ႉၶႃႈ ၶၢဝ်းယၢမ်းမူတ်းယဝ်ႉၶႃႈ ၸဝ်ႈၶဝ်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။